ယွၼ်းသဵင်တူပ်းမိုဝ်းၼိုင်ႈၼႃႇၼေႃႈ။ ၼႆႉဢဝ်တူဝ်ဢွၼ်ႇတႄႉတႄႉၼႆႉ လူဝႃႈမႃး တၼ်းလႆႈၵႃႈလပ်းပႅတ်ႈယဝ်ႉ။ လႄႈ မၼ်းလႆႈဢဝ်ၶိုၼ်ႈၸဝ်ႈဢိတ်းၼႆၵႃႈ လူဝႃႈဢဝ်လပ်းပႅတ်ႈယဝ်ႉ မီးၵႃႈတူဝ်လူင်ၼႆႉ ၶိုၼ်ႈတူဝ်ဢွၼ်ႇ ၸၢင်ႈၶိုၼ်ႈၼေႃႈ။ မႃးၶိုၼ်ႈၸၢင်ႈၼႆ ယၢမ်းမူတ်းယၢမ်းၽႆးၵူၺ်းလႃႈၵႃႈ။ ၵၢတ်ႇတၢင်းၼႃႈ ၵၢတ်ႇတၢင်းၼႃႈ ယႃႇပေထွႆတၢင်းလင်ၼႆႉ ၵၢတ်ႇတၢင်းၼႃႈ ၵၢတ်ႇတၢင်းၼႃႈ တၢင်းလင်ဝေးတီးၵႄႈ ထွမ်ႇၵႂၢမ်းၼႃႈ ၵူၼ်းထွမ်ႇၵႂၢမ်းၼႆႉ တူၵ်းလွႆၼႃႈ။ ၵၢတ်ႇတၢင်းၼႃႈႁႄႉ ၵၢတ်ႇတၢင်းၼႃႈႁႄႉ။ ငၢႆႈငၢႆႈ လဵၵ်ႉလဵၵ်ႉ ၸႂ်ႉၸႂ်ႉ တူၺ်းၼႆႉ။ ၵၢတ်ႇတၢင်းၼႃႈႁႄႉ ၵၢတ်ႇတၢင်းၼႃႈႁႄႉ တၢင်းလင်ႁႄႉ ယႃႇပေ ၵၢတ်ႇတၢင်းၼႃႈႁႄႉ ၵၢတ်ႇတၢင်းၼႃႈႁႄႉ လူၵၢတ်ႇတၢင်းၼႃႈႁႄႉ ၵၢတ်ႇတၢင်းၼႃႈႁႄႉ။ မၼ်းပဵၼ်ဝႃႈ မၼ်းၵႂႃႇတၢင်းၶႅင်ႇ လုၵ်ႈလၢၼ်တႆးႁဝ်းၼႆႉၼေႃႈ ယွၼ်ႉၵေႃႈ ၽူႈႁဵတ်းၵေႃႈ မၼ်းႁူဝ်ၼႆႉ တိုၼ်းၵိၼ်ယဝ်ႉၼေႃႈ ပေႃးဝႃႈ ၽူႈယႂ်ႇၵူၼ်းလူင် ပၼ်ႁႅင်းၼႆႉၼေႃႈ။ မႃး ၵေႃႈလႆႈတွၼ်ႈသူးပၼ် တူၺ်းၵေႃႈ မၼ်းတေတူၺ်းပၼ် ၽႂ်တူၺ်းယႂ်ႇၵၼ်ၵေႃႈ ၵၢၼ်ငိုၼ်းၵၢၼ်ၶမ်းၼႆႉၵေႃႈ တေယႂ်ႇမႃးၵၼ်ၼၼ်ႉၼႃႇၼေႃႈ။ တၢင်း 20 ဝၢတ်ႇ 20 လၢၼ်ႉ တၢင်း 100 ဝၢတ်ႇၵေႃႈ ႁႂ်ႈ 100 လၢၼ်ႉၼႆၼေႃႈ။ ၵေႃႈ ၸူးမၼ်းတေယႂ်ႇၵၼ်ၵေႃႈ ႁႂ်ႈငိုၼ်းမၼ်းမႃးၵၼ်ၼၼ်ႉၼႃႇၼေႃႈ။ သူးတွင်းဝႆႉၼေႃႈ။ မၼ်းတိၵ်းၼႆႉၵေႃႈ လူဝ်ႇမိူဝ်းၵွၼ်ႇၼႆႉ မိူဝ်းၵွၼ်ႇၼႆႉၵေႃႈ မိူဝ်းၵွၼ်ႇၼႆႉ ဢဝ်မၼ်းမႃး မၼ်းတေၵျိူဝ်းယႂ်ႇမႃး ပၼ်ၵိၼ်မၼ်းမႃး မၼ်းတေၵျိူဝ်းယႂ်ႇၵျိူဝ်းသိင်ႇမႃးၼေႃႈ။ ၵွၼ်ႇၵွၼ်ႇ ဢဝ် ၵွၼ်ႇၵွၼ်ႇ ဢဝ် တေမႃးဢဝ်ယႂ်ႇၼႃႇၼေႃႈ။ လူဝႃႈ ၼၼ်ႉၸႂ်ႈၸႂ်ႈၼႃႇ တူဝ်ၼႃႇ။ ဢဝ်ၵဵပ်းဝႆႉပၼ်ၵေႃႈလႆႈ ၵဵပ်းဝႆႉပၼ်ၵေႃႈလႆႈ သဵင် မၼ်းပဵၼ်မၼ်း မၼ်းမီးႁပ်ႉယဝ်ႉ မၼ်းဢဝ်ၵဵပ်းဝႆႉပၼ်ၵေႃႈလႆႈ။ ၵိၼ်ၵမ်း ၵိၼ်ၵမ်းၼၼ်ႉလႄႈ တီႈဢွၵ်ႇမႃး ပဵၼ်ငိုၼ်းၼၼ်ႉလႄႈၼႃႇ။ ပွၼ်ႉႁၼ်တူဝ်ၼၼ်ႉလႄႈၼႃႇ ၸဝ်ႈၼႆႉ ၼၼ်ႉၼႃႇ။ ယႃႇပေလွၵ်ႈၵၢမ်ႇလႄႈ ယႃႇလွၵ်ႈၵၢမ်ႇပလၢင်ႇဝႆႉ။ ႁဵတ်းၼႆၵေႃႈ ႁဵတ်းၼႆၵေႃႈ လႆႈယဝ်ႉ လႆႈယဝ်ႉ။ လူဝ်ႇ ပေႃးတီႈၵူႈမၼ်း လမ်တဵင်ႈၵၼ် လႆႈၵိၼ်ၼမ်ၼႃႇ လႆႈၼမ်ၸႂ်ႈ။ ဢဝ်ပႆႁပ်ႉသူးၵွၼ်ႇၼႃႇ ႁပ်ႉသူးၵွၼ်ႇ။ ဢဝ်လူင်းတိူဝ်းၼႆႉၼေႃႈ။ ၼႆႉၵေႃႈ ယွၼ်းပီႈၼွင်ႉဢဝ် ပေႃႈသႅၼ်လူင် ဝၢင်းၵုင်ႇၼႆႉၶႃႈၼေႃႈ ၶိုၼ်ႈမႃးပၼ်သူးရၢင်းဝၼ်းၼမ်ႉၸႂ်လႄႈ ဝႆႈယွင်ႈယေႃးၼႆႉၶႃႈ ယွၼ်းၶိုၼ်ႈမွၵ်ႇၼႆႉၶႃႈ။ ပႂ်ႉၵမ်းၼႆႉၶႃႈ လုၵ်ႈပႂ်ႉႁပ်ႉလႆႈႁူမ်ၸူမ်းၼႆႉၶႃႈ။ ယွၼ်းသဵင်တူပ်းမိုဝ်းပၼ်ၼိုင်ႈၼႆႉၶႃႈၼေႃႈ။ တူဝ်ဢွၼ်ႇဝၢၼ်ႈၶူၵ်ႉဝႃးၼႆႉၶႃႈ။ သိမ်ႇၼႆႉၵေႃႈ ယွၼ်းၶိုၼ်ႈမွၵ်ႇဢဝ်ၼႆႉၶႃႈၼေႃႈ။ လၢႆးၵႃႈဢွၼ်ႇ